ၽူႈၸၢဝ်းၶိူဝ်း ဢၼ်ယူႇသဝ်းၼႂ်းမိူင်းၸိုင်ႈတႆးတင်းသဵင်ႈလႄႈ ပီႈၼွင်ႉၵူၼ်းမိူင်းၸိုင်ႈတႆး ဢၼ်ယူႇသဝ်းဝႆႉ ၽူႈဝၢၼ်ႈၽူႈမိူင်း ၽူႈတီႈၽူႈလႅၼ် ၼႂ်းလူၵ်ႈၵမ်ႇၽႃႇလူင်ၼႆႉတင်းသဵင်ႈ ႁႂ်ႈတူဝ်ၸဝ်ႈ မၢၵ်ႈမီးလီပဵၼ်လႄႈ ၶိုၼ်ႈယႂ်ႇႁုင်ႈႁိူင်း ႁႂ်ႈလႆႈယူႇၵူႈၼႃႈ ႁပ်ႉႁဵတ်း ႁဵတ်းၵူႈလွင်ႈသေ ၶႃႈၶိုၼ်ႈ ႁႂ်ႈမီးလွင်ႈမူၼ်ႈသိူဝ်းသႃႇ ၸွမ်းၼင်ႇၵၢၼ်သၢၼ် ယိူင်းဢၢၼ်း ၵူႈၸဝ်ႈၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ယူႇလီသိူဝ်းသႃႇ မီးမင်ႇၵလႃႇ ပဵၼ်တူၼ်ႈ ႁႂ်ႈမီးလွင်ႈမူၼ်ႈသိူဝ်းသႃႇ ၸွမ်းၼင်ႇၵၢၼ်သၢၼ် ယိူင်းဢၢၼ်း ၵူႈၸဝ်ႈၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 7 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထီႉ 7 ဝၼ်းၸိူဝ်ႉၸၢတ်ႈႁဝ်းၶႃႈ ၶွပ်ႈၶူပ်ႇ 79 ပီ။ ဝၼ်းၸိူဝ်ႉၸၢတ်ႈၼႆႉၵေႃႈ လႆႈဝႃႈပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈဝၼ်းၶိူဝ်းတႆး ယဝ်ႉၵေႃႈ ဢမ်ႇၸႂ်ႈဝၼ်းမိူင်းတႆး ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး။ ဝၼ်းၸိူဝ်ႉၸၢတ်ႈၸိုင်ႈတႆးဝႃႈၼၼ်ႉ ဢမ်ႇၸႂ်ႈတွၼ်ႈတႃႇတႆးၵူၺ်း ပဵၼ်တွၼ်ႈတႃႇၵူႈၸၢဝ်းၶိူဝ်း ဢၼ်ၵိူတ်ႇယႂ်ႇ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈတင်းသဵင်ႈၶႃႈၼေႃႈ။ ၵူႈၸၢဝ်းၶိူဝ်းၶႃႈၼႃႇ မၢႆထိုင်ဝႃႈၸိူဝ်ႉၸၢတ်ႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇထိုင်မႃး 79 ပီ ပီၼႆႉ ႁဝ်းၶႃႈမႃးတူၺ်း ဢၼ်လၢၵ်ႇလၢႆးမီးသင် ယူႇတီႈတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၵေႃႈ လႆႈၸတ်းႁဵတ်းၵႂႃႇ လႆႈဝႃႈ မီးၵူၼ်းမိူင်းႁဝ်းၶႃႈ သူၼ်ၸႂ်သႂ်ႇၸႂ်ၼမ်မႃး လႆႈၵႂႃႇၶဝ်ႈႁူမ်ႈပႃး ပီၼႆႉ တေမီးယူႇ 7563 ၵေႃႉၶႃႈၼေႃႈ။ တင်းမူတ်း ဢၼ်လႆႈၶိုၼ်ႈႁွတ်ႈတီႈငဝ်ႈၸိုင်ႈလွႆတႆးလႅင်း လွင်ႈတၢင်းဢၼ်တီႈၵူၼ်းမိူင်း လႆႈၶဝ်ႈႁူမ်ႈပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ်ၸတ်းႁဵတ်းၼၼ်ႉ လႆႈဝႃႈၼမ်လိူဝ်သေၵူႈပီပီၼႆႉ။ ႁဵတ်းႁိုဝ်လႄႈ မၼ်းၼမ်လိူဝ်သေၵူႈပီပီလႃႇၼႆ မၼ်းၵေႃႈတေမီးလွင်ႈတၢင်းယူႇ။ ၼိုင်ႈ ယွၼ်ႉပိူဝ်ႈၵူၼ်းမိူင်းတႆးႁဝ်း ပၢႆႈမႃးယူႇၼႂ်းမိူင်းထႆး ၼမ်လိူဝ်သေၵူႈပီ။ သွင်မႃး ယွၼ်ႉပိူဝ်ႈတႆးႁဝ်းၸိူဝ်းဢၼ်ယူႇၼႂ်းမိူင်းထႆး ဢမ်ႇလႆႈၵႂႃႇၶဝ်ႈပွႆးၼႂ်းမိူင်းတႆး ဢမ်ႇလႆႈၵႂႃႇၶဝ်ႈပွႆးၸိူဝ်ႉၸၢတ်ႈ ၵေႃႈလၢႆပီမႃးယဝ်ႉၼေႃႈ။ မိူဝ်ႈဢွၼ်တၢင်းၼၼ်ႉၵေႃႈ တေပဵၼ်ၶူဝ်ႊဝိတ်ႉ 19 ယဝ်ႉၵေႃႈ ထႅင်ႈဝၢႆးလင်မႃးၵေႃႈ လႆႈမိူဝ်းၸတ်းႁဵတ်းၼႂ်းမိူင်း မိူၼ်ၸိူင်ႉၼင်ႇ ဝဵင်းမိူင်းပၼ်ႇ။ ပီၼႆႉ လႆႈမႃးၸတ်းႁဵတ်းတီႈလွႆတႆးလႅင်းသေ ပဵၼ်ဢၼ်ၵိုၼ်းၶွၼ်ႈလူင်းဝႆႉတႄႉတႄႉဝႃႈၶႃႈၼေႃႈ။ ၵမ်းထႅင်ႈလွင်ႈၼိုင်ႈၵေႃႈ သဵၼ်ႈတၢင်းၵေႃႈ ငၢႆႈလူမ်ၸႂ်မႃးလိူဝ်သေၵူႈပီ ဢိတ်းဢွၼ်ႇၼၼ်ႉၶႃႈၼေႃႈ။ လႆႈဝႃႈ တိူဝ်းလီမႃးဢိတ်းဢွၼ်ႇၵေႃႈၼႃႇ။ တီႈလႂ်သဵၼ်ႈတၢင်းမၼ်းယၢပ်ႇၵေႃႈ ၶဝ်တေဝႃႈ တေမီးၶွၼ်ႇၵရိတ်ႉၼၼ်ႉ သႂ်ႇပၼ်ၸွမ်းႁွင်ႈသဵၼ်ႈတၢင်း ဢၼ်လူတ်ႉတေတႆႇၶႃႈၼေႃႈ၊ ၸွမ်းဢၼ်မၢၵ်ႇလူတ်ႉတႆႇၼၼ်ႉၶႃႈၼေႃႈ။ တီႈၼႆႈၵေႃႈ လႆႈဝႃႈ ၶဝ်ႁဵတ်းသၢင်ႈမႃးတႄႉၵေႃႈ ၼပ်ႉတင်ႈတႄႇဝၼ်းထီႉ 5 ၶႃႈၼေႃႈ။ ဢၼ်ၼႆႉပၢင်ၵုမ်မႃး ႁဵတ်းပၢင်ၵုမ်ၸိူဝ်ႉၸၢတ်ႈၸိုင်ႈတႆးၵေႃႈ ၼပ်ႉတင်ႈတႄႇဝၼ်းထီႉ 2 ထိုင်ဝၼ်းထီႉ 4 ၼႃႇ။ တီႈလိူဝ်မႃးၵေႃႈ ဝၼ်းထီႉ 5 ထီႉ 6 ထီႉ 7 ၼၼ်ႉၵေႃႈပဵၼ်ဝၼ်း ဢၼ်တေၸႃႉႁဵတ်းသၢင်ႈမႃးၼၼ်ႉၶႃႈၼေႃႈ။ ဝၼ်းထီႉ 7 ၼၼ်ႉၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈႁဝ်းၶႃႈ။ ၵမ်းၼႆႉ ဢၼ်ထႅင်ႈလၢၵ်ႇလၢႆးထႅင်ႈလွင်ႈၼိုင်ႈၼႆႉၼႆ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၽိတ်ႈမွၵ်ႇ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးလၢႆလၢႆၸုမ်း လႄႈ ပႃႇတီႇၵၢၼ်မိူင်းၼႂ်းမိူင်းတႆးလၢႆလၢႆၸုမ်း။ ၵူၺ်းၵႃႈၼႂ်းၼၼ်ႉ ဢမ်ႇပႃးဝႆႉတပ်ႉသိုၵ်းတႆး SSPP/SSA ၶႃႈၼေႃႈ။ ဢၼ်ၼႆႉလႆႈဝႃႈပဵၼ်ဢၼ်လၢၵ်ႇလၢႆးၶႃႈ။ ယွၼ်ႉပိူဝ်ႈသင်လႃႇၼႆ ဝၢႆးသေတပ်ႉသိုၵ်း SSPP ပဵၼ်ၶိူင်ႈမိုဝ်းၵၢၼ်မိူင်း တွၼ်ႈတႃႇပိူၼ်ႈသေယဝ်ႉ ၶိုၼ်းလႆႈလိုပ်ႈတိုၵ်း လိူတ်ႈၼိူဝ်ႉၸိူဝ်ႉၶိူဝ်းတူဝ်ၵဝ်ႇ ႁဵတ်းႁႂ်ႈတပ်ႉသိုၵ်းတင်းသွင်ၽၢႆႇ မီးလွင်ႈလူႉသုမ်း ၵူၼ်းမိူင်း တႆးပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်း လႆႈထူပ်းတၢင်းယၢပ်ႇ ယွၼ်ႉပိူဝ်ႈပၢင်တိုၵ်း ၼႂ်းဝူင်ႈၵၢင်တပ်ႉသိုၵ်းတႆးသွင်ၸုမ်းၼႆႉသေလႄႈ ၼပ်ႉတင်ႈတႄႇၼၼ်ႉမႃး ႁဵတ်းႁႂ်ႈတပ်ႉသိုၵ်းတႆးသွင်ၸုမ်းၼႆႉ ဢမ်ႇမီးတိုဝ်ႉတၢင်း တႃႇတေဝၢႆႇၼႃႈၶဝ်ႈၸူးၵၼ် ယဝ်ႉၵေႃႈ ဢမ်ႇမီးယိူင်းဢၢၼ်း တႃႇတေၶဝ်ႈႁႃၵၼ်။ မိူၼ်ၸိူင်ႉၼင်ႇ ၸဝ်ႈသူႉၶဝ် ၸဝ်ႈတႃႇဢူးၶဝ် ၶဝ်ႈႁႃၵၼ်ၸိူဝ်းၼၼ်ႉ မၼ်းဢမ်ႇၸႂ်ႈၶဝ်ႈႁႃတွၼ်ႈတႃႇၽွမ်ႉႁူမ်ႈ၊ မၼ်းပဵၼ်ၶဝ်ႈႁႃတွၼ်ႈတႃႇတင်းသွင်ၽၢႆႇ ပေႃးတေၸၢင်ႈမီးလွင်ႈၵွင်ႉၵၢႆႇၵၼ် ၵႃႉၶၢႆၵၼ် မွၵ်ႈၵႃႈၼၼ်ႉဝႆႉ၊ ဢမ်ႇၸႂ်ႈတွၼ်ႈတႃႇမႃးၽွမ်ႉႁူမ်ႈ။ ယွၼ်ႉပိူဝ်ႈၼၼ်ၼႆ ၸဝ်ႈတႃႇဢူးၵေႃႈ ဢမ်ႇမီးဢႃႇၼႃႇတဵမ် ပဵၼ်တူဝ်တႅၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆးလႆႈ၊ ၸဝ်ႈသူႉၵေႃႈ ဢမ်ႇမီးဢႃႇၼႃႇတဵမ် တႃႇတေပဵၼ်တူဝ်တႅၼ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းသွင်ၸဝ်ႈၼႆႉ တေၵႆႉထူပ်းၺႃးၵၼ်သေ ၼမ်လိူဝ်သေပိူၼ်ႈ ယူႇၼႂ်းၼၢမ်းတႆးၵေႃႉသေ လႆႈထူပ်းၺႃးၵၼ်ၵူၺ်း၊ ဢမ်ႇၸႂ်ႈၼႂ်းၼၢမ်းတႃႇတေႁဵတ်းႁႂ်ႈတပ်ႉသိုၵ်းတႆးၽွမ်ႉၵၼ်ၼႆ ႁဝ်းၶႃႈလႆႈႁၼ်ၸႅင်ႈလႅင်းမႃး။ ၵမ်းၼႆႉ ၸုမ်းပႃႇတီႇၵၢၼ်မိူင်းၶဝ် ၸုမ်းတပ်ႉသိုၵ်းလုၵ်ႉၽိုၼ်ႉၶဝ် လၢႆလၢႆၸုမ်း၊ ၸုမ်းထီႉၼိုင်ႈၵေႃႈ SNA ဢၼ်ၼၼ်ႉၵေႃႈ တေပဵၼ်တႆးလႅင် ပဵၼ်ဢူၺ်းလီၶွင် RCSS/SSA ၶႃႈၼေႃႈ။ သွင်မႃးၵေႃႈ NDAA ဢၼ်ၼၼ်ႉၵေႃႈ တေပဵၼ်တပ်ႉသိုၵ်းမိူင်းလႃးၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်ႈမႃးႁူမ်ႈပႃးထႅင်ႈ။ သၢမ်မႃးၵေႃႈ တေပဵၼ် UWSA ၶႃႈၼေႃႈ။ ဢၼ်ၼၼ်ႉၵေႃႈ တင်း RCSS လႄႈတင်း UWSA ၼႆႉ ၼႃႈတီႈၵေႃႈ ထပ်းသွၼ်ႉၵၼ်လၢႆတီႈသေလႄႈ ဢၼ်ၼၼ်ႉၵေႃႈ မီးလွင်ႈၽိတ်းမွၵ်ႇၵၼ်။ UWSA ၼႆႉ မၼ်းလႆႈဝႃႈမႃးယူႇၵူႈပီပီၶႃႈၼေႃႈ။ သီႇမႃး SSNDF၊ SSNDF ၼႆႉ တေပဵၼ်ဢၼ်ယူႇတၢင်းမိူင်းတႆးပွတ်းၸၢၼ်း တၢင်းပွတ်းၽၢႆၶုၼ်မိူင်းပၢႆးၶႃႈၼေႃႈ၊ ဢၼ်တီႈၸႃႉၵေႃႇတင်ႈၶိုၼ်ႈမႃးမႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်တပ်ႉသိုၵ်းၵူၼ်းၼုမ်ႇ။ ၵေႃႈတေမီးထႅင်ႈ SNDF SNDP ၼႃႇ၊ ဢၼ်ၼၼ်ႉၵေႃႈ တေၶဝ်ႈမႃးထႅင်ႈၸုမ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်မၢႆထီႉႁႃႈၶႃႈၼေႃႈ။ မၢႆထီႉႁူၵ်း DKBA ၼႃႇ၊ DKBA ၼႆႉၵေႃႈ လႆႈဝႃႈပဵၼ်ဢူၺ်းလီၵၼ်တင်း RCSS ၸုမ်းၼိုင်ႈ တီႈဢၼ်လူင်းလၢႆးမိုဝ်း NCA ၶႃႈၼေႃႈ။ ၵူၺ်းၵႃႈ ပီၼႆႉ ဢၼ်လၢၵ်ႇလၢႆးမၼ်း တေမီးယူႇသွင်လွင်ႈ။ ၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇမီးလိၵ်ႈသူင်ႇထိုင်မႃးသေၵမ်း။ ၵမ်းၼႆႉ RCSS ၵေႃႈ ဢမ်ႇလႆႈမီးလိၵ်ႈသူင်ႇထိုင်မိူဝ်း တင်းသွင်ၽၢႆႇၼႆႉ တွၼ်ႈတႃႇတႆးၼႆႉ တႅပ်းၶၢတ်ႇၵၼ်ၵႂႃႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ တူဝ်တႅၼ်းတၢင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇမႃးတၢင်းၼႆႉ၊ တူဝ်တႅၼ်း RCSS ၵေႃႈ ဢမ်ႇမိူဝ်းတၢင်းပုၼ်ႉ။ ပွင်ႇဝႃႈ တပ်ႉသိုၵ်းတႆးသွင်ၸုမ်းၼႆႉ သွင်ၸုမ်းၼႆႉ ၵွင်ႈလင်ပႅတ်ႈၵၼ်လႆႈၸႅင်ႈလႅင်း။ ၵမ်းၼႆႉ တေမီးထႅင်ႈ KNU ၼႆႉ တင်းတင်းတီႈပဵၼ်ဢူၺ်းလီၶွင် RCSS တႄႉတႄႉ ႁဵတ်းႁႂ်ႈလႆႈပီၼႆႉ ဢမ်ႇၶဝ်ႈႁူမ်ႈမႃးပႃးၼႆႉ ဢၼ်ၼႆႉၵေႃႈ ပဵၼ်ဢၼ်လၢၵ်ႇလၢႆးဢၼ်ၼိုင်ႈၶႃႈၼေႃႈ။ KNU ၼႆႉ ၶဝ်ႈပၢင်တိုၵ်းတေႃႇသိုၵ်းမၢၼ်ႈ၊ RCSS ဢမ်ႇလႆႈၶဝ်ႈပၢင်တိုၵ်း။ ဢၼ်ၼႆႉသေလႄႈ တေႁဵတ်းႁႂ်ႈ တပ်ႉသိုၵ်းဢူၺ်းလီသွင်ၸုမ်းၼႆႉ ႁၢင်ႇၵၼ်ၵႂႃႇႁိုဝ် ဢၼ်ၼႆႉၵေႃႈ ပဵၼ်ဢၼ်လီသူၼ်ၸႂ် လီဝူၼ်ႉၸွမ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဵတ်း တေမီး CNF ၶျၢင်းၶႃႈ။ CNF ၶျၢင်းၼႆႉၵေႃႈ ပဵၼ်ၸုမ်းလူင်းလၢႆးမိုဝ်း NCA ၸုမ်းၼိုင်ႈ။ ၵူၺ်းၵႃႈ ဝၢႆးလင်မႃး ၶဝ်ၵေႃႈလႆႈႁပ်ႉမိုဝ်းပၢင်တိုၵ်းတေႃႇသိုၵ်းမၢၼ်ႈ ႁၢဝ်ႈႁႅင်းသေလႄႈ ၵေႃႇတင်ႈၶိုၼ်ႈမႃး မိူၼ်ၸိူင်ႉၼင်ႇ PDF ဢၼ်ပဵၼ်ၸုမ်း CNDF ၶျၢင်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းတေမီးမႃး ယဝ်ႉၵေႃႈ ႁဵတ်းႁႂ်ႈတပ်ႉသိုၵ်းၶျၢင်း CNF လႄႈ CNDF ၶဝ်မႃးႁူမ်ႈမိုဝ်းၼႆလႄႈ တိုၵ်းတေႃးသိုၵ်းမၢၼ်ႈ ႁၢဝ်ႈႁႅင်းဝႆႉ။ ၵမ်းၼႆႉ မၼ်းတေမီးထႅင်ႈၸုမ်းၼိုင်ႈ ၶေႃႈထီႉ ၸုမ်းမၢႆပႅတ်ႇၶႃႈၼေႃႈ။ PNO ဢၼ်ၼၼ်ႉၵေႃႈ တေပဵၼ်လုၵ်ႈၸုမ်းလူင်းလၢႆးမိုဝ်း NCA ၸုမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၸုမ်းဢူၺ်းလီသိုၵ်းမၢၼ်ႈ ဢၼ်ၸမ်ၸႂ်ၵၼ်တင်းသိုၵ်းမၢၼ်ႈ ယဝ်ႉၵေႃႈ ပဵၼ်တူဝ်တႅၼ်းၶွင်သိုၵ်းမၢၼ်ႈသေလႄႈ မိူဝ်းၶဝ်ႈပၢင်တိုၵ်းယူႇတီႈတၢင်းၽၢႆၶုၼ်မိူင်းပၢႆး တေႃႇပေႃးထိုင်သီႇသႅင်ႇႁူဝ်ပူင်း ၸိူဝ်းၼႆႉၶႃႈၼေႃႈ။ ပဵၼ်ဢူၺ်းလီၸမ်ၸႂ်သိုၵ်းမၢၼ်ႈ ယဝ်ႉၵေႃႈ ပဵၼ်တိၼ်ပဵၼ်မိုဝ်းသိုၵ်းမၢၼ်ႈၵေႃႈဝႃႈ ဢၼ်ပဵၼ် PNO ၶႃႈၼေႃႈ။ ၵူၺ်းၵႃႈ PNO ၼႆႉၵေႃႈ ပဵၼ်ဢူၺ်းလီၵၼ်တင်း RCSS ဝၢႆးသေလူင်းလၢႆးမိုဝ်း NCA ၶႃႈၼေႃႈ။ မိူဝ်ႈတၢင်းၵေႃႈ ၵႆႉမီးလွင်ႈတွၵ်ႇတႅၵ်ႇၵၼ် ဝၢႆးလင်မႃးၵေႃႈ မီးလွင်ႈၵိုတ်းလိုဝ်ႈၵၼ်ၵႂႃႇ။ ၵမ်းၼႆႉ တေမီးထႅင်ႈၸုမ်းၼိုင်ႈ LDU ၼေႃႈ။ LDU ၼႆႉတႄႉ မိူဝ်ႈလဵဝ်ၼႆႉၵေႃႈ ဢမ်ႇပေႃးလႆႈယိၼ်းၸိုဝ်ႈယိၼ်းသဵင်တႄႉတႄႉၶႃႈၼေႃႈ။ ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸုမ်းၼိုင်ႈၼေႃႈ။ LDU ၼႆႉၶႃႈၼႃႇ၊ LDU ၼႆႉ ပဵၼ်ၸုမ်းလၢဝ်းႁူႇၶႃႈၼေႃႈ။ တင်းမူတ်းတင်းသဵင်ႈ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇၼၼ်ႉ တေမီးမႃးယူႇၵဝ်ႈၸုမ်းၶႃႈ ဢၼ်မႃးတီႈငဝ်ႈၸိုင်ႈလွႆတႆးလႅင်းၶႃႈၼေႃႈ။ ဢၼ်မၢင်ၸုမ်းဢမ်ႇလႆႈမႃးၵေႃႈ တေမီးလိၵ်ႈတၢင်တူဝ်ထိုင်မႃး မိူၼ်ၸိူင်ႉၼင်ႇ ၸုမ်းယၶႅင်ႇၶဝ်ၸိူဝ်းၼႆႉၵေႃႈ မီးလိၵ်ႈတၢင်တူဝ်ထိုင်မႃးၶႃႈၼေႃႈ။ ၵူၺ်းၵႃႈ ၼႂ်းၼၼ်ႉ ဢမ်ႇပႃးတႆးၶႃႈၼေႃႈ။ ဢမ်ႇပႃးတႆးၼႆႉ မၢႆထိုင်ဝႃႈ SSPP SSA ၼႆႉ ဢမ်ႇပႃးမႃးၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ပဵၼ်ဢၼ်လီသေလၢႆၶႃႈၼေႃႈ။ တႆးႁဝ်းလႆႈတႅၵ်ႇၸႅတ်ႈ ပေႃးပဵၼ်ပိူၼ်ႈတႄႉ တိုၵ်းတေႃးၵၼ်မႃးတၢၼ်ႇႁိုဝ်ၵေႃႈ ယင်းဢုပ်ႇၵၼ်လႆႈ။ ပေႃးပဵၼ်ႁဝ်းၼင်ႇၵၼ်တႄႉ တိုၵ်းတေႃးၵၼ်မႃး ၽိတ်းမေႃးၵၼ်မႃးၵေႃႈ ဝၢႆႇၼႃႈၶဝ်ႈႁႃၵၼ်လႆႈ ယၵ်ႉတူၺ်းၵၼ်ဢမ်ႇလႆႈ ၶႂ်ႈတႃႇတေလၢတ်ႈထိုင်ၸိုဝ်ႈၵၼ်ၼႆၵေႃႈ ဢမ်ႇၶႂ်ႈလၢတ်ႈပႃးယဝ်ႉၼႆ။ ဢၼ်ၼၼ်ႉတႄႉ လႆႈဝႃႈ ဢွၵ်ႇဢေႃၽူႈၼမ်းတႆးႁဝ်း ၸၼ်ႉတႅမ်ႇဝႆႉတႄႉတႄႉဝႃႈဝႃႈၶႃႈၼႃႇ။ ပေႃးဝႃႈၸိူင်ႉႁိုဝ်လႃႇၼႆ သိုၵ်းမၢၼ်ႈၼႆႉ ပဵၼ်ၽူႈၶဵၼ်ႁဝ်းၶႃႈ။ ၵူၺ်းၵႃႈ ၵူႈၸုမ်းၸုမ်းၼႆႉ ဢုပ်ႇသိုၵ်းမၢၼ်ႈၼႃႇ၊ ဢမ်ႇဝႃႈတေပဵၼ် SSPP RCSS ၵူၺ်းၵႃႈ တင်း RCSS SSPP ၼႆႉ တႄႉတႄႉမႃးၼႆႉ ၼႂ်းတၢင်းၵၢၼ်မိူင်းၼႆႉ ၺႃးၽေးဢၼ်လဵဝ်ၵၼ်ၼႆႉၼႃႇ။ တင်း SSPP ၵေႃႈ ထုၵ်ႇလွမ်ႉႁဝ်းဝႆႉၵူႈၽၢႆႇ၊ RCSS ၵေႃႈ ထုၵ်ႇလွမ်ႉႁဝ်းဝႆႉၵူႈၽၢႆႇ။ ထႅမ်တီႈတေၸမ်ၸႂ်ၵၼ် ထႅမ်တီႈတေႁႃလွင်ႈမိုတ်ႈၵိုဝ်းၵၼ် ထႅမ်တီႈတေႁႃလွင်ႈယုမ်ႇယမ်ၼိူဝ်ၵၼ် ထႅမ်တီႈတေပဵၼ်တၢင်းႁႅင်းၸႂ်တႃႇၵူၼ်းမိူင်းၼႆႉ ဢမ်ႇမီးၶႃႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈမႃႇၼ တေႃးသ ႁဵတ်းႁူဝ်သေလႄႈ ဢၼ်ၼႆႉလႆႈဝႃႈ တႅပ်းၶၢတ်ႇၵၼ်ၵႂႃႇၶႃႈၼေႃႈ၊ တႅပ်းၶၢတ်ႇၵၼ်ၵႂႃႇ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ SSPP တိုၵ်ႉၸွမ်းသွၵ်ႈၸွမ်းၵဝ်း မၼ်းၸင်ႇဝႃႈ RCSS ယူႇတီႈလႂ် ၸွမ်းသၢႆလၢႆးၶႃႈမိူင်းၵိုင် သင်ၸိူဝ်ႉဝႃႈ မီးၶၢဝ်ႇ RCSS မႃးၼႆ SSPP ၵေႃႈ သူင်ႇႁႅင်းသိုၵ်းသေ ၸွပ်ႇသွၵ်ႈမႃးယူႇ တေႃႇပေႃးထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉ လႆႈဝႃႈပဵၼ်ဢၼ်လူႉယႂ်ႇသုမ်းလူင် တွၼ်ႈတႃႇတႆးႁဝ်းၶႃႈတႄႉတႄႉ။ ဢၼ်တႆးႁဝ်းၶႃႈ မုင်ႈမွင်းမႃး ႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇ ဢၼ်ဝႃႈၼၼ်ႉတႄႉ ဢမ်ႇပဵၼ်မႃးလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၸိူဝ်းၼႆႉတႄႉ ယူႇတီႈၵူၼ်းမိူင်းႁဝ်းၶႃႈ တေမီးသဵင်လင်လႆႈမွၵ်ႈၵႃႈႁိုဝ် တႃႇပေႃးထိုင်လႆႈ ႁူၽူႈၼမ်းတပ်ႉသိုၵ်းႁဝ်း ယဝ်ႉၵေႃႈ ၵူၼ်းမိူင်းႁဝ်း တေမီးတၢင်းႁတ်းႁၢၼ်မွၵ်ႈၵႃႈႁိုဝ် တႃႇတေႁူမ်ႈၵၼ်သေလႄႈ ၸၼ်ဢဝ်တပ်ႉသိုၵ်းဢၼ်ၼႆႉ ၸမ်ၸႂ်ၵၼ်မႃး ႁႂ်ႈၵူၼ်းမိူင်းၵူႈၽၢႆႇၽၢႆႇ ဢၼ်ၺႃးၽေးပၢင်တိုၵ်းၵေႃႈလီ ဢၼ်ၺႃးၽေးၵၢၼ်မိူင်းယူႇၵေႃႈလီ ႁႂ်ႈႁူမ်ႈမိုဝ်းၵၼ်သေလႄႈ မိပ်ႇငႅၼ်းၽူႈၼမ်းသွင်ၵေႃႉ ႁူပ်ႉထူပ်းၵၼ်ၼႆတႄႉၵေႃႈ တေပဵၼ်သဵၼ်ႈတၢင်းဢွၵ်ႇ တီႈလီတီႈသုတ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတေႁဵတ်းၸိူင်ႉၼႆၵေႃႈ တႄႉၵေႃႈ မၼ်းတေႁၢင်ႇႁၢႆၵၼ်ၵႂႃႇ မၼ်းတေႁၢင်ႇႁၢႆၵၼ်ၵႂႃႇ မၼ်းတေၽၢတ်ႇၵၼ်ၵႂႃႇ ၵမ်းလွႆးလွႆး ယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆႉ ဝူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈၼႆႉ ၵမ်းလိုၼ်းသုတ်းမႃးၵေႃႈ တေၸၢင်ႈပဵၼ်ၶိူင်ႈမိုဝ်းပိူၼ်ႈၵႂႃႇ။ ဢၼ်ၼၼ်ႉၵေႃႈ ပဵၼ်ဢၼ်ႁဝ်းၶႃႈ လီသေလၢႆ လူင်လၢင် တွၼ်ႈတႃႇတပ်ႉသိုၵ်းတႆးႁဝ်းၶႃႈ ဢၼ်ဢမ်ႇၶဝ်ႈႁႃၵၼ်ၼေႃႈ ဢၼ်ဢမ်ႇမိုတ်ႈၵိုဝ်းၸမ်ၸႂ်ၵၼ် ဢၼ်ႁဵတ်းၵေႃႉၵၼ်တႄႉ မၼ်းၵေႃႈမီးယူႇ ၼႂ်းထႃႇၼတႆးၵေႃႉ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် ၶိုၵ်ႉၵူႈလၢႆး ၼႂ်းပိုၼ်ႉတီႈၸိူဝ်းၼၼ်ႉ မၢင်ၵေႃႉၵေႃႈ ပဵၼ်ပီႈပဵၼ်ၼွင်ႉၵၼ် မၢင်ၵေႃႉၵေႃႈ ပဵၼ်တႆးၵေႃႉတႆးသဵၼ်ႈၼႆႉ ၶဝ်ႈႁႃၵၼ်ယူႇၵူၺ်းၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ဢၼ်ဢမ်ႇၶဝ်ႈႁႃၵၼ်ၼႆႉ မၼ်းပဵၼ်ၵူၼ်းလူင်သုင်သုတ်းမၼ်းၼႆႉ တိုၼ်းဢမ်ႇယွမ်းၶဝ်ႈႁႃၵၼ်လႃးလႃးယဝ်ႉၶႃႈ။ ယဝ်ႉၵေႃႈ လိၵ်ႈတၢင်ႇထိုင်ပၼ်ၵၼ် ပၼ်ႁႅင်းၸႂ်ၵေႃႈ ဢမ်ႇမီးပႃးလႃးလႃးၶႃႈၼေႃႈ။ ဢၼ်ၼၼ်ႉတႄႉ လႆႈဝႃႈ ၽူႈၼမ်းႁဝ်းၶႃႈ ဝူၼ်ႉၵႅပ်ႈ ႁၼ်ပွတ်း ဝူၼ်ႉတႅမ်ႇ မိူၼ်ၸိူင်ႉ ပုၼ်ႈတၢင်ႇၶိူဝ်းႁဝ်းႁဵတ်းၵေႃႉလႆႈ ပုၼ်ႈတၢင်ႇၶိူဝ်းႁဝ်းၵိၼ်ၶဝ်ႈႁူမ်ႈမူႇၵၼ်လႆႈ ႁဝ်းႁူႉတင်းႁူႉဝႃႈ ပိူၼ်ႈတေႁိမ်ဢဝ်ၽႅၼ်ႇလိၼ်ႁဝ်း ႁူႉတင်းႁူႉဝႃႈ ပိူၼ်ႈတေႁိမ်ဢဝ်ဝၢၼ်ႈမိူင်းႁဝ်းၵေႃႈ ယင်းယိပ်းမိုဝ်းၵၼ်လႆႈ ယင်းႁဵတ်းၵေႃႉၵၼ်လႆႈ။ ပေႃးဝႃႈ ဝၼ်းထီႉ 12 လိူၼ်ထူၼ်ႈ 2 ၼေႃႈ လႄႈဝၼ်းပဵၼ်လိူၼ် 3 မိူင်းတႆးႁဝ်းၼၼ်ႉၶႃႈၼေႃႈ။ ဝၼ်းထီႉ 12 ၼႆႉၵေႃႈ တေပဵၼ်ဝၼ်းမိူင်းႁူမ်ႈတုမ်ၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဝၼ်းထီႉ 7 ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ တႆးၼႆႉ ႁဵတ်းသၢင်ႈမႃးဢွၼ်တၢင်း တႃႇတေႁဵတ်းပဵၼ်မိူင်းၽွမ်ႉႁူမ်ႈၵၼ် တႃႇတေႁဵတ်းပဵၼ်မိူင်းၽွမ်ႉႁူမ်ႈ သၼ်လွႆၶၢင် သၼ်လွႆသႅင်း ယဝ်ႉၵေႃႈ ၸိူဝ်ႉၸၢတ်ႈၵူၼ်းၼႂ်းမိူင်းတႆး ၵူႈၸၢဝ်းၶိူဝ်း ၽွမ်ႉႁူမ်ႈၵၼ်။ မိူဝ်ႈၼၼ်ႉၼႆႉ ဢွင်ႇသၢၼ်းၵေႃႈ ၶဝ်ႈမႃးၸိမ်ၸွမ်းၼၼ်ႉၶႃႈၼေႃႈ။ ပေႃးဢွင်ႇသၢၼ်းၶဝ်ႈမႃးၸိမ်ၸွမ်း ႁိုင်ဢမ်ႇၼၢၼ်း လႆႈမီးၶေႃႈတူၵ်းလူင်းၵၼ်ဝႃႈ တႃႇတေႁူမ်ႈၵၼ်ယူႇ ပဵၼ်မိူင်းႁူမ်ႈတုမ်ၼႆႉ ဢၼ်ၼၼ်ႉၵေႃႈ မၵ်းမၼ်ႈၵႂႃႇ မိူဝ်ႈဝၼ်းထီႉ 12 လိူၼ်ၾႅပ်ႇဝႃႇရီႇၶႃႈၼေႃႈ၊ ပဵၼ်လိူၼ်ၼႆႉၶႃႈၼေႃႈ၊ လိူၼ်ထူၼ်ႈ 2 ၶွင်လုမ်ႈၾႃႉၶႃႈၼေႃႈ။ ဝၼ်းထီႉ 12 ၼႆႉၵေႃႈ မိၼ်းဢွင်ႇလႅင်ႇၵေႃႈ ၽိတ်ႈမွၵ်ႇမႃးယဝ်ႉထႅင်ႈယဝ်ႉၶႃႈၼေႃႈ။ ၽိတ်ႈမွၵ်ႇပႃးထိုင် SSPP ၽိတ်ႈမွၵ်ႇပႃးထိုင် RCSS လႄႈ ၽိတ်ႈမွၵ်ႇပႃးၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး လၢႆလၢႆၸုမ်းၶႃႈ။ ဢၼ်ၼၼ်ႉၵေႃႈ ႁႂ်ႈၶိုၼ်ႈဢုပ်ႇဢူဝ်း လွင်ႈငမ်းယဵၼ်ၵၼ် ၸဵမ်ၵႃႈ ႁႂ်ႈၶိုၼ်ႈဢုပ်ႇဢူဝ်း တွၼ်ႈတႃႇတေၸမ်ၸႂ်ၵၼ်မႃး တွၼ်ႈတႃႇတေမီးလွင်ႈၵတ်းယဵၼ်ၼႆႉ သိုၵ်းမၢၼ်ႈမိၼ်းဢွင်ႇလႅင်ႇၵေႃႈ ႁဵတ်းလိၵ်ႈၽိတ်ႈမွၵ်ႇဝႆႉၶႃႈၼေႃႈ။ ထႅင်ႈလၢႆဝၼ်းၶႃႈၼေႃႈ၊ မိူဝ်ႈၼႆႉၵေႃႈ ဝၼ်းထီႉ 7 ယဝ်ႉၶႃႈၼေႃႈ။ ပေႃးဝၼ်းထီႉ 12 မႃး ပဵၼ်ဝၼ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼေႃႈ။ မၢၼ်ႈတႄႉ လႆႈၵႂႃႇတႄႉ ႁဝ်းလႆႈတူၺ်းၼၼ်ႉၶႃႈၼေႃႈ။ ၵေႃႈၼႂ်းတၢင်းၶေႃႈၵႂၢမ်း RCSS မိူၼ်ၸိူင်ႉၼင်ႇ ၸဝ်ႈသိုၵ်းလၢတ်ႈၵႂႃႇႁေ တင်းမိၼ်းဢွင်ႇလႅင်ႇ ႁဵတ်းလိၵ်ႈသူင်ႇထိုင်မႃးၸိူဝ်းၼႆႉၼႆႉ လႆႈဝႃႈမီးလွင်ႈသၢၼ်ၶတ်းၵၼ်လၢႆလွင်ႈၶႃႈၼေႃႈ။ ထႅင်ႈလွင်ႈၼိုင်ႈၼႆႉ မိူၼ်ၸိူင်ႉၼင်ႇ RCSS လၢတ်ႈဝႃႈ မိူၼ်ၸိူင်ႉၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ ပေႃး တီႈမိူင်းႁဝ်း လႆႈသုၵ်ႉသၵ်ႉမႃးၸိူဝ်းၼႆႉ မိူဝ်ႈၶၢဝ်းတၢင်းလၢႆပီမႃး မိူဝ်ႈဢွင်ႇသၢၼ်းသုၸီႇ ဢုပ်ႉပိူင်ႇၽွင်းငမ်းမိူင်း ၶၢဝ်းတၢင်း 5 ပီၼႆႉ ႁဵတ်းႁႂ်ႈဝၢၼ်ႈမိူင်းႁဝ်းၶိုၼ်ႈယႂ်ႇ တိုဝ်းလိူဝ်မႃး။ ဝၢႆးသေသိုၵ်းမၢၼ်ႈမႃးယိုတ်းဝၢၼ်ႈယိုတ်းမိူင်းယဝ်ႉ ႁဵတ်းႁႂ်ႈၵူၼ်းမိူင်းတုၵ်ႉၶ ၵၢၼ်မိူင်းသုၵ်ႉသၵ်ႉယုင်ႈယၢင်ႈမႃးၼႆႉ ဢၼ်ၼႆႉ RCSS ၼႆႉ လႆႈလၢတ်ႈၵႂႃႇ ယဝ်ႉၵေႃႈ ၵႂႃႇတုမ်ႉတေႃႇသိုၵ်းမၢၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉ ဢမ်ႇပေႃးၶႂ်ႈပေႃးၸႂ်ၵေႃႈ လွင်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈ ၸၢင်ႈႁႃငိူၼ်ႈႁႃႁွႆးမၼ်းသေလႄႈ ႁႃတၢင်းၽိတ်း။ ၵမ်းၼႆႉ သိုၵ်းမၢၼ်ႈ ဝၢႆးသေ RCSS ပိုၼ်ၽၢဝ်ႇၵႂႃႇၸိူင်ႉၼၼ်ယဝ်ႉၼႆ ပိုၼ်ၽၢဝ်ႇၵႂႃႇဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းမိူင်းလႄႈ ဝၢၼ်ႈမိူင်းသုၵ်ႉသၵ်ႉၼႆ။ ဢၼ်ၼႆႉ RCSS လၢတ်ႈၼႆႉ ပဵၼ်လွင်ႈတႄႉမၼ်းၶႃႈၼေႃႈ။ ၸဝ်ႈသိုၵ်းလၢတ်ႈၼႆႉ ပဵၼ်လွင်ႈတႄႉမၼ်းယူႇ။ မိူဝ်ႈဢွင်ႇသၢၼ်းသုၸီႇ ဢုပ်ႉပိူင်ႇၽွင်းငမ်းမိူင်း 5 ပီ ယဝ်ႉၵေႃႈ တဵင်းသဵင်ႇ ဢုပ်ႉပိူင်ႇၽွင်းငမ်းမိူင်း 5 ပီ ၼႂ်းၶၢဝ်းတၢင်း 10 ပီၼၼ်ႉၼႆႉ ႁဵတ်းႁႂ်ႈၵူၼ်းမိူင်းႁူမ်ႈတုမ်တူဝ်ႁဝ်းလႄႈ ၵူၼ်းၼႂ်းမိူင်းတႆးႁဝ်းၶႃႈ မိုၼ်းႁူမိုၼ်းတႃမႃးလႆႈ ၵၢၼ်ၵႃႉၵၢၼ်ၶၢႆလီၶိုၼ်ႈမႃး လွင်ႈႁူမ်ႇလူမ်ႈၵေႃႈ တိူဝ်းၼမ်မႃး။ ၵမ်းၼႆႉ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆၵေႃႈ ငၢႆႈလူမ်ၸႂ်မႃး။ ၵမ်းၼႆႉ ၵူၼ်းဢၼ်ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၵေႃႈ ၶိုၼ်းၶဝ်ႈၼႂ်းမိူင်း မီးတင်းၼမ်။ ၵမ်းၼႆႉ ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းႁဝ်း မိူၼ်ၸိူင်ႉၼင်ႇ ၽႅၼ်ႇလိၼ်ႁဝ်းၼႆႉလႄႈၼေႃႈ မၼ်းလႆႈတတ်းလွၵ်း ၶၢႆၶၢႆပၼ်ၵၼ်ၵေႃႈ ၵႃႈယႂ်ႇၶၼ်လူင်ႁႃ မိူဝ်ႈယၢမ်းၼင်ႇၼၼ်ၶႃႈၼေႃႈ။ ယွၼ်ႉပိူဝ်ႈႁၼ်ဝႃႈ ငဝ်းလၢႆးဝၢၼ်ႈမိူင်းၼႆႉ တေလီဢႃႈ ၽႂ်ၽႂ်ၵေႃႈ ၶႂ်ႈမီးတီႈယူႇတၼ်းသဝ်းၼႆႉ ဢွၼ်ၵၼ်ၵဵပ်းသိုဝ်ႉတီႈလိၼ် တီႈႁႆႈတီႈၼႃးၵေႃႈ ႁဵတ်းႁႂ်ႈမီးၵႃႈၶၼ် ၼပ်ႉပဵၼ်ႁူဝ်ပၢၵ်ႇ ႁူဝ်ႁဵင်သႅၼ်မၼ်းၶႃႈၼေႃႈ မိူဝ်ႈယၢမ်းၼၼ်ႉၶႃႈၼေႃႈ။ ဝၼ်းမိူဝ်ႈလဵဝ်တႄႉၵေႃႈ ဝၢႆးသေသိုၵ်းမၢၼ်ႈယိုတ်းမိူင်းယဝ်ႉၼၼ်ႉၼႆႉ ႁဵတ်းႁႂ်ႈဝၢၼ်ႈမိူင်းၶႃႈ တူၵ်းတႅမ်ႇမႃး။ ၵမ်းၼႆႉ တိုဝ်ႉလိူဝ်မႃးယူႇဢိတ်းဢွၼ်ႇၼၼ်ႉၶႃႈၼႃႇၼေႃႈ။ လႆႈဝႃႈပၼ်ႁႅင်းၸႂ် တွၼ်ႈတႃႇၵူၼ်းမိူင်း ၸိူဝ်းဢၼ်လႆႈၵႂႃႇယဵမ်ႈၵႂႃႇတူၺ်းၵႂႃႇႁၼ်ၼၼ်ႉၶႃႈၼႃႇၼေႃႈ။ ၼၼ်ႉၵေႃႈပဵၼ်ဢၼ်ၶိုပ်ႈၼႃႈမႃးယူႇဢိတ်းဢွၼ်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးဝႃႈဝၼ်းထီႉ 12 ဝၼ်းထီႉ 12 2 လိူၼ် ပီ 2026 ၼႆႉ ပဵၼ်ဝၼ်းမိူင်းႁူမ်ႈတုမ်ၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွင်ႇတေၵႂႃႇႁွတ်ႈ ယူႇတီႈ SSPP ၸွင်ႇတေၵႂႃႇ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းထႅင်ႈဝႃႈ မၢၼ်ႈလႆႈၽိတ်ႈမွၵ်ႇမႃးယဝ်ႉၶႃႈၼေႃႈ၊ ၽိတ်ႈမွၵ်ႇၵေႃႈ RCSS လႆႈၽိတ်ႈမွၵ်ႇတင်း SSPP ႁႂ်ႈၵႂႃႇၶိုၼ်ႈႁွတ်ႈ။ ယဝ်ႉၵေႃႈ ၸုမ်းဢၼ်ပႆႇ ၸုမ်းဢၼ်ၵိုတ်းတိုၵ်းၵၼ် တႃႇတေသိုပ်ႇဢုပ်ႇငမ်းယဵၼ်ၵၼ်ထႅင်ႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈတင်း TNLA ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ မီးလွင်ႈၽိတ်ႈမွၵ်ႇပႃးၼႆၶႃႈၼေႃႈ။ ၸုမ်းယူႇၵွင်ႈၵၢင်ႇၼႂ်းမိူင်းတႆးလၢႆၸုမ်း သိုၵ်းမၢၼ်ႈၽိတ်ႈမွၵ်ႇမႃး ၵူၺ်းၵႃႈဝႃႈ တေၵႂႃႇဢမ်ႇၵႂႃႇ ဢၼ်ၼၼ်ႉတႄႉၵေႃႈ ယူႇတီႈၶဝ်ထႅင်ႈၵမ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းၼႂ်းငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်တူဝ်ၶႃႈလႄႈ ၼႂ်းမိူင်းတႆးႁဝ်းၶႃႈၼႆႉၼႆႉ တႃႇတေပေႉသိုၵ်းမၢၼ်ႈၼၼ်ႉတႄႉ တိုၵ်ႉၵိုတ်းၵႆယူႇတႄႉတႄႉဝႃႈၶႃႈၼေႃႈ။ ယွၼ်ႉပိူဝ်ႈဢၼ်ၼႆႉ လွင်ႈၽွမ်ႉႁူမ်ႈၼႂ်းတႆးၵေႃႈဢမ်ႇမီး၊ လွင်ႈၽွမ်ႉႁူမ်ႈၼႂ်းၸၢဝ်းၶိူဝ်းၼႂ်းမိူင်းတႆးၵေႃႈဢမ်ႇမီးၶႃႈၼေႃႈ။ ၵူၺ်းဝႃႈ မိူဝ်ႈလဵဝ်ၼႆႉ RCSS ၵေႃႈ တိုၵ်ႉၶတ်းၸႂ်ႁဵတ်းယူႇဝႃႈ မိူဝ်ႈလဵဝ်ၼႆႉ လႆႈတူဝ်တႅၼ်းဢဝ်ၼၼ်ႉၶႃႈၼေႃႈ၊ လႆႈတူဝ်တႅၼ်းဢဝ် ၽွႆႉၶိုၼ်ႈမႃးယဝ်ႉ တွၼ်ႈတႃႇတေၶဝ်ႈႁႃၵူႈမူႇၵူႈၸုမ်းၵူႈၽၢႆႇ ႁႂ်ႈၶဝ်ႈမႃးႁူမ်ႈၵၼ် ၵဵၼ်တႅမ်ႈပၵ်းပိူင်လၵ်းမိူင်းမိူင်းတႆးၼႃႇ။ RCSS ၵေႃႈ ႁဵတ်းပွႆးတင်ႈတႄႇမိူဝ်ႈဝၼ်းထီႉ 2 တေႃႇထိုင်ဝၼ်းထီႉ 4 ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈၶွတ်ႇၽွတ်ႈယဝ်ႉၵႂႃႇယဝ်ႉၶႃႈၼေႃႈ ဝႃႈတေပဵၼ်ၸုမ်းလႂ်လၢႆလၢႆ တေပဵၼ်ၽႂ်လၢႆလၢႆ ဢၼ်တေၶဝ်ႈမီးသုၼ်ႇႁူမ်ႈ တႃႇတေၶဝ်ႈသူၼ်းတုမ် ယဝ်ႉၵေႃႈ ႁႂ်ႈၶဝ်ႈမႃးႁူမ်ႈၵၼ် ၶဵၼ်တႅမ်ႈပၵ်းပိူင်လၵ်းမိူင်းမိူင်းႁဝ်းၼႆႉ RCSS ၵေႃႈ ႁဵတ်းသၢင်ႈယဝ်ႉၵႂႃႇ ၵွၼ်ႇတီႈတေထိုင်ဝၼ်းၸိူဝ်ႉၸၢတ်ႈၼၼ်ႉၶႃႈၼႃႇၼေႃႈ။ ၼပ်ႉတင်ႈတႄႇဝၼ်းထီႉ 2 ထိုင်ဝၼ်းထီႉ 4 ၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးႁဝ်းမႃးတူၺ်း ၸွင်ႇမၼ်းတေပဵၼ်မႃးလႆႈႁႃႉ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႆႉ ၶႃႈထၢင်ႇလႆႈမိူၼ်ၼွၼ်းၾၼ်။ ယွၼ်ႉပိူဝ်ႈသင်လႄႈဝႃႈၼၼ်လႃႇၼႆ ၵွၼ်ႇတီႈႁဝ်းတေလႆႈတဢၢင်းမႃးၽွမ်ႉ ဝႃႉမႃးၽွမ်ႉ ပဢူဝ်းမႃးၽွမ်ႉ ၵူႈၸၢဝ်းၶိူဝ်းမႃးၽွမ်ႉႁူမ်ႈၼႆ ဢွၼ်တၢင်းသုတ်းၼႂ်းတႆးၼႆႉ လူဝ်ႇလႆႈၽွမ်ႉႁူမ်ႈမၼ်းၼၼ်ႉတႃႉ။ ႁဝ်းတူၺ်းၵူႈၶိူဝ်းၶိူဝ်းၵေႃႈ ပဵၼ်ၸိူင်ႉၼၼ်ၼႃႇ။ ၵူႈၶိူဝ်းၶိူဝ်းၶဝ်ၵေႃႈလၢတ်ႈဝႃႈ ပိူဝ်ႈၵႂႃႇႁႃတဢၢင်း TNLA ၶဝ် သူသမ်ႉပႆႇၽွမ်ႉၵၼ်ၼေႃႈ တေႁႂ်ႈၽွမ်ႉသူ။ ပိူဝ်ႈၵႂႃႇႁႃဝႃႉ ဝႃႉၵေႃႈလၢတ်ႈဝႃႈ သူသမ်ႉပႆႇၽွမ်ႉၵၼ် သမ်ႉတေႁႂ်ႈၽွမ်ႉသူ။ ပေႃးတေၵႂႃႇႁႃမိူင်းလႃး ႁဝ်းၼၼ်ႉမီးပၼ်ႁႃသင်ၵၼ် ႁဝ်းၽွမ်ႉၵူႈၽၢႆႇ။ မိူဝ်ႈလဵဝ်ၼႆႉ လူဝ်ႇယူႇတီႈ SSPP လႄႈ RCSS လူဝ်ႇၽွမ်ႉၵၼ်။ ၵူႈၽၢႆႇၽၢႆႇၵေႃႈဝႃႈၸိူင်ႉၼႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽူႈထတ်းထွင်ၵၢၼ်မိူင်းၶဝ် ၼႂ်းမိူင်းမၢၼ်ႈၼေႃႈ ၶဝ်ၵေႃႈတူၺ်းႁၼ်ဝႃႈ တႃႇတပ်ႉသိုၵ်းတႆး တေမႃးမီးပူတ်ႇပၢတ်ႇၼေႃႈ မႃးမီးဢႃႇၼႃႇပႃႇဝႃႇတၢင်းၵၢၼ်မိူင်းၼႆႉ ဢမ်ႇပဵၼ်လႆႈၼႃႇ။ ဢၼ်ပဵၼ် ၶဝ်တိုၼ်းလၢတ်ႈဝႆႉၸိူင်ႉၼႆၵမ်းလဵဝ်ၶႃႈၼေႃႈ။ ဢၼ်ပဵၼ်ၽၢႆႇထူႉထတ်းထွင်ၵၢၼ်မိူင်း ၽၢႆႇလုၵ်ႉၽိုၼ်ႉၶဝ် ၼႂ်းမိူင်းႁူမ်ႈတုမ်တူဝ်ၶဝ်ၼၼ်ႉၼေႃႈ ၶဝ်တိုၼ်းထတ်းထွင်ဝႆႉဝႃႈ တႆးၶဝ်ၼႆႉ ဢမ်ႇမီးဢႃႇၼႃႇပႃႇဝႃႇသင် တၢင်းၵၢၼ်မိူင်းၵၢၼ်သိုၵ်း ပဵၼ်ဢၼ်ႁဵတ်းၵိၼ်ပၢႆးမၢၵ်ႈမီးသေလႄႈ ယူႇၵႂႃႇၵူၺ်း။ မၼ်းပဵၼ်တပ်ႉသိုၵ်းပၢႆးမၢၵ်ႈမီးသုၼ်ႇတူဝ်ၵူၺ်း။ ဢၼ်ၼၼ်ႉတႄႉ ပဵၼ်ၽၢႆႇထတ်းထွင်ၵၢၼ်မိူင်းမၢၼ်ႈၶဝ် ၶဝ်ဢွၵ်ႇဝႆႉၸိူင်ႉၼႆၶႃႈ။ ပေႃးဝႃႈတႆးၶဝ်ၼင်ႇၵၼ် ၶဝ်ယင်းတိုၵ်းၵၼ် တႆးၶဝ်ၼင်ႇၵၼ် ယင်းမီးပဵၼ်တႃႇလၢႆၸုမ်း။ ဢၼ်လွင်ႈယႂ်ႇတီႈသုတ်းၵေႃႈ SSPP RCSS ၽႂ်ၵေႃႈလၢတ်ႈဝႃႈ ပဵၼ်တပ်ႉသိုၵ်းၸိုင်ႈတႆး။ ၵူၺ်းၵႃႈ ၶႃသွင်ၵေႃႉၼႆႉ ဢမ်ႇၽွမ်ႉၵၼ်သေၵမ်း ပႆတိုၵ်းၵၼ်ပႃးထႅင်ႈၼႆ ဢမ်ႇၸၢင်ႈတင်ႈတၢင်းမုင်ႈမွင်းသင် တီႈတပ်ႉသိုၵ်းတႆး။ ဢၼ်ၼၼ်ႉတႄႉ ၽၢႆႇလုၵ်ႉၽိုၼ်ႉၶဝ် ၶဝ်တိုၼ်းႁၼ်ဝႆႉၸိူင်ႉၼႆၵမ်းလဵဝ်ၶႃႈ။ ၵမ်းၼႆႉတႄႉ ယူႇတီႈဝႃႈ ၸဝ်ႈပၢင်ႇၾႃႉလႄႈ ၸဝ်ႈသိုၵ်းၼႆႉ တေလူတ်း ၽႂ်တေလူတ်းယွၼ်ႇမႃးၼႃႈတေႃႇၽႂ်တၢင်း တႄႉတႄႉၼႆႉ ၵၢၼ်မိူင်းၼႆႉ ပိူၼ်ႈၸႂ်လမ်မၼ်းၵေႃႈ ပိူၼ်ႈၸႂ်လမ်ၸူဝ်ႈၵႅပ်ႉဝႆႉ။ ပေႃးၼႂ်းထႃႇၼ ၵူၼ်းႁဵတ်းၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းတႄႉတႄႉၼႆႉ မၼ်းတိုၼ်းဢုပ်ႇၵၼ်လႆႈၶႃႈ။ မိူၼ်ၸိူင်ႉၼင်ႇ ပႃႇတီႇၼႂ်းမိူင်းထႆးၶဝ်ဝႃႈၼႆလႄႈ ပႃႇတီႇၵၢၼ်မိူင်းၼႂ်းမိူင်းထႆးၼႆႉ မိူဝ်ႈၶဝ်ႁႃသဵင်ၼႆႉ ၶဝ်လႃႇၵၼ် ၶဝ်ဝႃႈၵၼ်ထူဝ်းၼေႃႈ ၼေႃႈ။ ပေႃးထိုင်ၶိင်ႇဝႃႈ ဝၢႆးႁႃသဵင်မႃးလႄႈ လိူၵ်ႈတင်ႈယဝ်ႉၼႆ ၶဝ်လႆႈၶိုၼ်းလႅၼ်ႈ ၶဝ်လႆႈၶိုၼ်းလႅၼ်ႈႁႃၵၼ်။ ၶဝ်လႃႇၵၼ်ၼႆႉ လႃႇၵၼ်ၸဵပ်းၼႃႇ လႃႇၵၼ်ႁႅင်းၼႃႇၶႃႈ။ မိူၼ်ၸိူင်ႉၼင်ႇ ၸဝ်ႈပၢင်ႇၾႃႉလႄႈ ၸဝ်ႈသိုၵ်းၼႆႉ ၶဝ်ယင်းဢမ်ႇတွၼ်ႉလႃႇၵၼ်ႁႂ်ႈပွၵ်ႈၼႃႇ ဢမ်ႇတွၼ်ႉလႃႇႁႂ်ႈပွၵ်ႈ။ ၸဝ်ႈသိုၵ်းၵေႃႈ ႁွင်ႉၸဝ်ႈပၢင်ႇၾႃႉ ၸဝ်ႈပီႈ ၼေႃႈ၊ ၸဝ်ႈပၢင်ႇၾႃႉၵေႃႈ ႁွင်ႉၸဝ်ႈသိုၵ်း ၸဝ်ႈၼွင်ႉ။ တႄႉတႄႉၼႆႉ ၵႂၢမ်းသွင်ၶေႃႈၼႆႉ ပဵၼ်ၵႂၢမ်းႁၢင်ႈလီ။ ၵူၺ်းၵႃႈ မႃႇၼႃႉၼႆႉ မၼ်းယႂ်ႇႁႅင်းၼႃႇ တင်းသွင်ၵေႃႉ ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸဝ်ႈသိုၵ်းၵေႃႈ မႃႇၼႃႉယႂ်ႇ၊ ၸဝ်ႈပၢင်ႇၾႃႉၵေႃႈ မႃႇၼႃႉယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈ ဢမ်ႇၶဵင်ႇၶဝ်ႈႁႃၵၼ်ၼႆၵေႃႈ ဢဝ်ၵူၼ်းမိူင်းႁဝ်းပဵၼ်ယိူဝ်ႇ၊ ဢဝ်ၵူၼ်းမိူင်းႁဝ်းပဵၼ်ၶိူင်ႈမိုဝ်း၊ ဢဝ်ၵူၼ်းမိူင်းႁဝ်းပဵၼ်တၢင်းတုၵ်ႉၶၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ႁဝ်းမႃးတူၺ်း ပႃႇတီႇၵၢၼ်မိူင်းၶဝ်ၼႆႉ ၶဝ်လႆႈယိုၼ်ႈတူဝ်တႅၼ်းပႃႇတီႇၼႂ်းမိူင်းထႆး တၢင်းၽၢႆႇ ပႃႇတီႇ ၽၵ်ႉၽုမ်ႇၸႂ်ထႆးႁႄႉၼေႃႈ၊ ပႃႇတီႇၽုမ်ႇၸႂ်ထႆး ပႃႇတီႇၽိူဝ်ႉထႆးၼေႃႈ၊ သွင်ပႃႇတီႇၼႆႉ ပႃႇတီႇသိူဝ်ႈလႅင်ႁႄႉ ယဝ်ႉၵေႃႈ ပႃႇတီႇသီသူမ်ႈၼေႃႈ၊ ႁွင်ႉဝႃႈ သီၼမ်ႉငိုၼ်းၶႃႈၼေႃႈ။ ၶဝ်သွင်ၵေႃႉၼႆႉ လႃႇၵၼ်ၵူႈဝၼ်းၶႃႈၼႃႇ၊ ၼႂ်းၶၢဝ်းယၢမ်းၶိုၼ်ႈၼိူဝ်ၶဵင်ႇဝေးထီးႁႃသဵင်ၼႆႉ လႃႇၵၼ်ၵူႈဝၼ်း။ ၵဝ်ၵေႃႈဝႃႈမႂ်း မႂ်းၵေႃႈဝႃႈၵဝ်၊ ၵဝ်ၵေႃႈဝႃႈၵဝ်လီ မႂ်းၵေႃႈဝႃႈမႂ်းလီ၊ ၵဝ်ၵေႃႈဝႃႈမႂ်းဢမ်ႇလီ မႂ်းၵေႃႈဝႃႈၵဝ်ဢမ်ႇလီ၊ လႃႇၵၼ်ၵူႈဝၼ်းၶႃႈ ၵူႈဝၼ်းၼႃႇ ၼႃႇ။ ဝၢႆးသေလိူၵ်ႈတင်ႈၼႆႉ ၶဝ်ၶိုၼ်းယိပ်းမိုဝ်းၵၼ်ၶိုၼ်းယဝ်ႉၶႃႈ ၼႃႇ၊ တေၶိုၼ်းႁူမ်ႈၵၼ်ၵေႃႇတင်ႈလူင်ပွင်ၸိုင်ႈ။ မိူၼ်ၸိူင်ႉၼင်ႇ ၽၢႆႇပႃႇတီႇပရႃႉၸႃႇၶျူၼ်းၼေႃႈ တင်းပႃႇတီႇသိူဝ်ႈလႅင် ၼႆႉၵေႃႈ မၢင်ၵၼ်ၼႃႇ လႃႇၵၼ်ၵူႈဝၼ်းၶႃႈ ၼႃႇ။ ၵေႃႈ ၶဝ်ဝႆႉဝူၺ်ႇၵႂၢႆးၵေႃႈ ၼႃႇ ၶဝ်လႃႇၵၼ်လူၺ်ႈ ၵႂၢမ်းႁၢင်ႈလီ ၼေႃႈ၊ ၵႂၢမ်းႁၢင်ႈလီၸိူင်ႉႁိုဝ်လႃႇၼႆ ၶဝ်ဝႆႉဝူၺ်ႇၵႂၢႆး ဝႆႉသတ်းဝႆႉမႃၼႃႇၶႃႈၼေႃႈ။ ၵေႃႈဝႃႈ ၶဝ်လႃႇၵၼ်ၼႆ မၼ်းၸိူင်ႉဝႃႈ မႂ်းႁဵတ်းၸိူင်ႉၼၼ်ၸိူင်ႉၼၼ် မႂ်းၵူမ်ႈႁူဝ်မၼ်းၸိူင်ႉၼၼ်ၸိူင်ႉၼၼ် မႂ်းၵႂႃႇၶူမ်ႈမၼ်းၸိူင်ႉၼၼ်ၸိူင်ႉၼၼ် မၼ်းလႃႇၵၼ်ၸိူင်ႉၼၼ်ၵေႃႈ ၼေႃႈ။ ၵူၺ်းၵႃႈ ဝၢႆးသေလိူၵ်ႈတင်ႈၼၼ်ႉၼႆႉ ၶဝ်တေၶိုၼ်းမႃး ႁူမ်ႈမိုဝ်းၵၼ်ၶိုၼ်းၼႆႉ ၽႂ်တေမေႃႁူၺ်း ၽႂ်တေမေႃသူၼ်းတုမ် ၽႂ်တေမေႃၶဝ်ႈႁႃၼေႃႈ။ ပေႃးလိူၵ်ႈမႃးလႆႈယဝ်ႉၼႆ ပႃႇတီႇၼႆႉ မၼ်းၼမ်ၶႃႈလူး။ ၵမ်းၼႆႉ တေလိူၵ်ႈၽႂ်လၢႆလၢႆမႃးလႆႈ တႃႇတေဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈၼၼ်ႉၼႆႉ မၼ်းလူဝ်ႇလႆႈၶဝ်ႈႁႃၵၼ်ၶႃႈ၊ လူဝ်ႇလႆႈယွမ်းၼွမ်းတေႃႇၵၼ်ၶႃႈ။ ၵမ်းၼႆႉ ပေႃးဝႃႈတင်ႈလူင်ပွင်ၸိုင်ႈလႆႈၼႆ ၽၢႆႇၼၼ်ႉၵေႃႈ ပဵၼ်ၽၢႆႇသၢၼ်ၶတ်းယဝ်ႉၼႆ ၶဝ်တေလႃႇၼႂ်းတီႈၵမ်းၼႆႉၼႃႇ၊ လႃႇတဵမ်တီႈၼႂ်းသၽႃးၼႆႉၼႃႇ၊ ၼႂ်းလုတ်ႉတေႃႇၼႆႉ ၶဝ်တေလႃႇၵၼ်တဵမ်တီႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႆးႁဝ်းၼႆႉ ၵူႈဝၼ်းၼႆႉ ဢမ်ႇလႃႇၵၼ်ၶႃႈလူး ၵူၼ်းလူင်မၼ်းၼႃႇ။ ဢၼ်လႃႇၵၼ်ၼေႃႈ ၵူႈဝၼ်းၼႆႉ ပဵၼ်ၵူၼ်းမိူင်းၼႆႉၶႃႈလႄႈၼႃႇ။ ႁဵတ်းသင်လႄႈ ဝၼ်းမိူဝ်ႈၼႆႉၼႆႉ ၶဝ်ဢမ်ႇၶဝ်ႈႁႃၵၼ်လႄႈ။